မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁွင်ႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼၢင်းယိင်းၵေႃႉၼိုင်ႈ ၵႂႃႇဢၢပ်ႇၼမ်ႉၽီပၼ် ဢၼ်ဢွၵ်ႇတီႈၼႂ်းၵႄႈဝဵင်းမိူင်းငေႃႉ ၵျွၵ်ႉမႄး မိူဝ်ႈတေဢွၵ်ႇမႃးၼၼ်ႉ တူၵ်းလူတ်ႉၵႃးလူႉတၢႆ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႆၶႃႈ။ ၾၢႆႇပရႁိတၶဝ်လၢတ်ႈဝႆႉဝႃႈ ၼၢင်းယိင်းၼႆႉ ၸိုဝ်ႈႁွင်ႉ ပႃႈမျႃႉထုၼ်း ဢႃႇယုမီးမွၵ်ႈ 45 ပီ ပဵၼ်ၵူၼ်းဝဵင်းၼမ်ႉသၼ်ႇ။ မၼ်းၼၢင်းဢၢင်ႈၶိုၼ်ႈလူတ်ႉ တိၼ်မိုၼ်ႈသေ ပလၢတ်ႈတူၵ်းလူတ်ႉၵႃး ဢဝ်ႁူဝ်ၽတ်ႉၺႃးပိုၼ်ႉလႄႈ လူႉတၢႆၵႂႃႇ။ ဢၼ်ယၢတ်ႇတူၵ်းလူတ်ႉၵႃးၼႆႉ တေမီးသီႇၵေႃႉ ၵူၺ်းၵႃႈ မၼ်းၼၢင်းၵေႃႉလဵဝ် လူႉတၢႆၵႂႃႇၼႆၶႃႈ။ ဢၼ်ၵူၼ်းဝၢၼ်ႈၶဝ်ဢွၼ်ၵၼ်ဝႃႈ ၼမ်ႉၽီပၼ်ၼႆႉ မီးၼႂ်းၵႄႈၵျွၵ်ႉမႄးလႄႈ ဝၢၼ်ႈၼမ်ႉမင်း။ မိူဝ်ႈႁူဝ်လိူၼ်သႅပ်ႇထႅမ်ႇပႃႇၼႆႉ မီးၵူၼ်းၸၢႆးၵေႃႉၼိုင်ႈ ၵႂႃႇဢၢပ်ႇၼမ်ႉတီႈၼၼ်ႈမႃးလႄႈ တၢင်းပဵၼ်ႁၢႆၼႆသေ ဢွၼ်ယုမ်ႇယမ်ၵၼ်။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇႁိမ်းႁွမ်း မိူၼ်ၼင်ႇ ဝဵင်းၵျွၵ်ႉမႄး ဝဵင်းသီႇပေႃႉ ဝဵင်းၼမ်ႉသၼ်ႇ ၸိူဝ်းၼႆႉ ဢွၼ်ၵၼ်ၵႂႃႇ ၼိုင်ႈဝၼ်းဢမ်ႇယွမ်း 500 ၵေႃႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။